လၢတ်ႈလႄႈ ပၼ်ထဵပ်ႈ ပဵၼ်ၸဝ်ႈလႂ်လႃႇ လၢတ်ႈလႄႈ။ ၸႂ်ႈဢိူဝ်ႈ လၢတ်ႈလႄႈ။ ၼမ်ႉ ၼမ်ႉ ဢဝ်ၼမ်ႉမႃးလူး။ ပၼ်ထဵပ်ႈ ၵိၼ်ၼမ်ႉသေၵွၼ်ႇလႄႈ။ ၵိၼ်ၼမ်ႉၵွၼ်ႇလႄႈ ပၼ်ထဵပ်ႈ။ ၵိၼ်ၼမ်ႉၵွၼ်ႇ ၵိၼ်ၼမ်ႉၵွၼ်ႇလႄႈ ပၼ်ထဵပ်ႈ။ ၵိၼ်လႄႈ ၵိၼ်ၼမ်ႉၵွၼ်ႇလႄႈ ပၼ်ထဵပ်ႈ။ ပၼ်ထဵပ်ႈ မၼ်းပဵၼ်သင်ယဝ်ႉလႃႇၼႆႉ။ မၼ်းပဵၼ်သင်ယဝ်ႉလႃႇၼႆႉ သၼ်ႇၼႃႉ။ လၢတ်ႈလႄႈ သၼ်ႇၼႃႉ မၼ်းပဵၼ်သင်လႃႇ။ ပဵၼ်သင်လႄႈ မၼ်းလၢတ်ႈၵႂၢမ်း။ ပၼ်ထဵပ်ႈ။ လၢတ်ႈၵႂႃႇလူး သၼ်ႇၼႃႉ မၼ်းပဵၼ်သင်ၼႆႉ။ မၼ်းတေဢမ်ႇလၢတ်ႈထႅင်ႈယဝ်ႉၶႃႈ။ မၼ်းတေဢမ်ႇလၢတ်ႈထႅင်ႈယဝ်ႉၼႆႁႃႉ။ ပၼ်ထဵပ်ႈ ၼႅတ်ႈၵႂႃႇႁွင်ႉမေႃယႃလူင်မႃးလူး။ ႁဵတ်းတႄႉလႄႈ သၼ်ႇၼႃႉ ၵႂႃႇႁွင်ႉမေႃယႃလူင်လႄႈ။ သိထၢတ်ႈ မၼ်းတၢႆယဝ်ႉဢိူဝ်ႈၼၼ်ႉ။ ဢမ်ႇၸႂ်ႈ မၼ်းလိုမ်းတူဝ်ၵူၺ်းၼင်ႇဢႃႈ။ ပၼ်ထဵပ်ႈ လၢတ်ႈၵႂႃႇလူးဝႃႈ ပဵၼ်သင်ၼႆႉ။ ၵဝ်ပွင်သၢင်ႈပၼ်ၸၢတ်ႈပၢၼ်မၼ်း မၼ်းတေႁဵတ်းၸိူင်ႉႁိုဝ်တၢႆလႃႇ။ မၼ်းတေလၢတ်ႈယူႇ။ ပၼ်ထဵပ်ႈ ပၼ်ထဵပ်ႈ လၢတ်ႈလႄႈ ပၼ်ထဵပ်ႈ ပၼ်ထဵပ်ႈ။ ၸဝ်ႈၸၢႆး မၼ်းဢမ်ႇထူၺ်ႈၸႂ်ယဝ်ႉ၊ ႁူဝ်ၸႂ်မၼ်းၵေႃႈ ဢမ်ႇတွတ်ႇယဝ်ႉ။ ပၼ်ထဵပ်ႈ မႂ်းမိုၼ်းတႃလႄႈ မိုၼ်းတႃလႄႈ။ ပၼ်ထဵပ်ႈ ပၼ်ထဵပ်ႈ။ တၢင်းတၢႆၼႆႉ မၼ်းဝႄႈဢမ်ႇလႆႈ။ တၵ်းသမ်ႉဝႃႈ သူဢမ်ႇတွၼ်းႁၼ်။ ၵူၺ်းၵႃႈ တေယၢမ်ႈယိၼ်းမႃးတီႈ ပပ်ႉလိၵ်ႈသူ လႄႈတင်းသြႃႇသူၸဝ်ႈၼၼ်ႉယူႇ။ ၵူၺ်းၵႃႈ သၢႆၸႂ်သမ်ႉႁဵတ်းႁိုဝ် ယၢၼ်ၽၢတ်ႇတူဝ်ႁဝ်းလႆႈလႃႇ။ မၼ်းပဵၼ်လွင်ႈတႄႉမၼ်းဢိူဝ်ႈ သိတ်ႉထၢတ်ႈ။ ဢမ်ႇၸႂ်ႈ။ ၼႂ်းပၢင်တိုၵ်းၼၼ်ႉ ၸဝ်ႈႁဝ်းတေလႆႈႁၼ်ထႅင်ႈတင်းၼမ်၊ တင်းၵေႃႉဢမ်ႇႁူႉၸၵ်းလႄႈ ၵေႃႉဢမ်ႇႁူႉၸၵ်း။ ၵဝ်တေဢမ်ႇႁဵတ်းပၢင်တိုၵ်း၊ ၵဝ်တေဢမ်ႇႁဵတ်းပၢင်တိုၵ်း။ ၸဝ်ႈႁဝ်းတေလႆႈတေႃႇသူႈ တႃႇၵႅတ်ႇၶႄဝၢၼ်ႈမိူင်း။ မႂ်းယႃႇမႃးၸႂ်ႉၵဝ်ၵႅတ်ႇၶႄဝၢၼ်ႈမိူင်း။ ၵဝ်ဢမ်ႇဢဝ်ၽႂ်တၢႆလႆႈ၊ ၵဝ်ဢမ်ႇဢဝ်ၽႂ်တၢႆလႆႈ။ ၵဝ်တေၵႂႃႇႁဵတ်းၸိူင်ႉၼၼ်လႆႈၸိူင်ႉႁိုဝ်။ သၢႆၸႂ်တေၽၢတ်ႇတူဝ်လႆႈႁေႁႃႉ။ ၵဝ်တေဢမ်ႇႁဵတ်းပၢင်တိုၵ်း၊ တိုၼ်းတေဢမ်ႇမီးဝၼ်းႁဵတ်း။ ၵူၼ်းမိူင်းယုမ်ႇၸဝ်ႈႁဝ်း၊ ၸဝ်ႈႁဝ်းတေလႆႈၶဝ်ႈပၢင်တိုၵ်းပွၵ်ႈၼႆႉ။ ၵဝ်ဢမ်ႇၶႂ်ႈၶဝ်ႈပၢင်တိုၵ်း၊ ၵဝ်ဢမ်ႇၶႂ်ႈႁဵတ်းပၢင်တိုၵ်း။ ၵဝ်တိုၼ်းဢမ်ႇၶဝ်ႈပၢင်တိုၵ်း၊ ၸွင်ႇမႂ်းလႆႈယိၼ်းႁိုဝ်။ ၵဝ်တေဢမ်ႇဢၢၼ်းႁဵတ်းပၢင်တိုၵ်း။ သူၵေႃႈတိုၼ်းတေလႆႈၵႂႃႇ။ ဢမ်ႇ ၵဝ်ဢမ်ႇၵႂႃႇ။ ၵဝ်တေဢမ်ႇဢၢၼ်းဢဝ်ၽႂ်တၢႆ။ ၵဝ်တေႁၢမ်ႈတႃႇပၢင်တိုၵ်း။ ၵဝ်တေႁၢမ်ႈတႃႇပၢင်တိုၵ်း။ ၸဝ်ႈၸၢႆး။ ယႃႇ မႂ်းယႃႇမႃးၸွမ်းၵဝ်။ ၶိူဝ်းဢမ်ႇလူဝ်ႇမႃးၸွမ်းၵဝ်။ ၶိူဝ်းဢမ်ႇလူဝ်ႇမႃးၸွမ်းၵဝ်။ ၸဝ်ႈၸၢႆး ၸဝ်ႈတေၵႂႃႇလႂ်။ ၸဝ်ႈၸၢႆး။ ပွႆႇမၼ်းၵႂႃႇလႃႈ သၼ်ႇၼႃႉ။ ၸဝ်ႈႁဝ်းဢမ်ႇႁၢမ်ႈမၼ်းလႃႈ။ တွၼ်ႈလဵဝ်ၼႆႉ ႁဝ်းတွပ်ႇပၼ်ၶေႃႈထၢမ်မၼ်းဢမ်ႇလႆႈယဝ်ႉ။ သပ်းလႅင်းၸိူင်ႉႁိုဝ်ၵေႃႈ မၼ်းတိုၼ်းဢမ်ႇပွင်ႇၸႂ်။ တွၼ်ႈလဵဝ်ၼႆႉ မီးတၢင်းလဵဝ်ၵူၺ်းယဝ်ႉ။ တေလႆႈပွႆႇမၼ်းၵႂႃႇ ႁႂ်ႈမၼ်းလႆႈၸႂ်ႉပၢႆးဝူၼ်ႉ။ ၸဝ်ႈႁဝ်းတေလႆႈႁၼ်ထႅင်ႈတင်းၼမ် တူဝ်တၢႆၵူၼ်းၵေႃႉဢမ်ႇႁူႉၸၵ်းလႄႈ ၵူၼ်းၵေႃႉဢမ်ႇႁူႉၸၵ်းၼၼ်ႉ။ သူပဵၼ်ၽႂ်လႃႇၼႆႉ။ ၸဝ်ႈပဵၼ်ၽႂ်လႃႇၼႆႉ။ ႁဝ်းပဵၼ်တူဝ်သူဢိူဝ်ႈ။ ႁဝ်းပဵၼ်ပၢႆးဝူၼ်ႉသူ၊ ပဵၼ်တၢင်းဢီးလူ၊ လွင်ႈမႆႈၸႂ်၊ လွင်ႈဝေႇတၼႃႇ။ လႄႈၵဝ်ၵေႃႈ ပဵၼ်တူဝ်မႂ်းၼႆႉ။ ၶိူဝ်းပဵၼ်ၽႂ်လႃႇၼႆႉ။ ႁဝ်းပဵၼ်ၼမ်ႉ၊ ႁဝ်းပဵၼ်လိၼ် လႄႈဝေႇတၼႃႇ။ ႁၢင်ႈမႃႇယႃႇတင်းမူတ်းၼႆႉ ႁဵတ်းႁႂ်ႈမီးတၢင်းႁၵ်ႉဢိူဝ်ႈ။ ၵဝ်သမ်ႉပဵၼ်ၾႆး၊ ၵဝ်ပဵၼ်လူမ်း၊ ၵဝ်ပဵၼ်တေႃးသ လႄႈလွင်ႈသိၵေႉႁေႇတႃႇ။ ၵဝ်ပဵၼ်သရေႇ ႁဵတ်းႁႂ်ႈမႂ်းႁတ်းႁၢၼ်ဢေႃႈ။ ၵဝ်ၵေႃႉႁဵတ်းႁႂ်ႈမႂ်းႁတ်းႁၢၼ်။ ဢၼ်မႂ်းပေႉလႆႈတင်းမူတ်းၼၼ်ႉ ပဵၼ်ၵဝ်ၵေႃႉႁဵတ်းဢေႃႈ။ တၢင်းႁတ်းႁၢၼ်ၼႆႉ ပဵၼ်လွင်ႈငိုတ်ႈတၼ် မၼ်းသူၼ်းႁႂ်ႈမႂ်းႁဵတ်းတၢင်းၽိတ်းဢေႃႈ။ ႁဵတ်းၽိတ်းၼႆၼႃႇ။ ၶႃႈႁဵတ်းဢီႈသင်ၽိတ်းလႃႇ။ မႂ်းလၢတ်ႈၽႅၼ်ၵၢၼ်သိုၵ်းပၼ်ၶဝ်၊ မႂ်းၶဝ်ႈပႃးၵေႃႉဢၼ်ႁဵတ်းၽိတ်းယဝ်ႉဢေႃႈ။ ၸွင်ႇႁူႉတူဝ်ႁိုဝ်။ မႂ်းဢမ်ႇလႆႈႁဵတ်းၽိတ်းသင်သေမဵဝ်း။ ပၢင်တိုၵ်းပဵၼ်လွင်ႈမႄႈဢမ်ႇလႆႈ၊ လွင်ႈဢွင်ႇပေႉပဵၼ်တွၼ်ႈတႃႇၵေႃႉႁၢၼ် ၼၼ်ႉယဝ်ႉ ပဵၼ်လွင်ႈဢၼ်မႂ်းႁဵတ်းၼႆႉ။ ပၢင်တိုၵ်းၼႆႉ မၼ်းႁဵတ်းႁႂ်ႈၵူၼ်းတူၵ်းသုမ်းလူႉလႅဝ်ၵူၺ်းသေၶႃႈၼႆ ၸဝ်ႈၵေႃႈႁူႉယူႇ။ ၵူၺ်းၵႃႈ ပၢင်တိုၵ်းႁဵတ်းႁႂ်ႈၵူၼ်းထိုင်ယိူင်းမၢႆ လႄႈ လွင်ႈၼႆႉၵေႃႈ မႂ်းႁူႉလီယူႇ ဢမ်ႇၸႂ်ႈႁိုဝ်။ ႁဵတ်းသင်ၸဝ်ႈသမ်ႉႁႆႈၸွမ်းတၢင်းတၢႆပၼ်ထဵပ်ႈလႃႇ။ ပဵၼ်သင်ၸဝ်ႈသမ်ႉမႆႈၸႂ်လႃႇ။ မႂ်းယႃႇၼႅင်ႈၸႂ် ဢၼ်လႆႈလၢတ်ႈၽႅၼ်ၵၢၼ်သိုၵ်းၼၼ်ႉ။ ၼမ်ႉတွၼ်းပၢင်တိုၵ်းၼႆႉ တေႁဵတ်းႁႂ်ႈၵူၼ်းတၢႆၼပ်ႉပေႃးဢမ်ႇလႆႈ၊ တေပဵၼ်တၢင်းၸဵပ်းၸႂ်ပီႈၼွင်ႉၸိူဝ်ႉၶိူဝ်း၊ တေပဵၼ်ႁွႆးမၢတ်ႇဢၼ်ဢမ်ႇမီးဝၼ်းႁၢႆ။ လွင်ႈမႃႇယႃႇၽၢမ်းတႃ တၢင်းႁၵ်ႉလႄႈ လွင်ႈမဵတ်ႉတႃႇၸိူဝ်းၼႆႉ တေႁဵတ်းႁႂ်ႈမႂ်းဢမ်ႇထိုင်ယိူင်းမၢႆလႆႈ။ မၼ်းတေႁဵတ်းႁႂ်ႈမႂ်းယူႇႁၢင်ႇၵႆယိူင်းမၢႆ။ ၾႆးၸႂ်လမ်တေႃးသလူင်ဢၼ်ၼႆႉ မၼ်းတေၽဝ်မႂ်းဢေႃႈ သိတ်ႉထၢတ်ႈ။ မႂ်းယႃႇပေထွမ်ႇၵႂၢမ်းမၼ်း။ မႂ်းလူဝ်ႇဝူၼ်ႉသုၼ်ႇတူဝ်ၸဝ်ႈၵဝ်ႇဢေႃႈ။ မႂ်းလူဝ်ႇဝူၼ်ႉထိုင်တႃႇပိူၼ်ႈဢေႃႈ။